မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶႃႈ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ ဢမ်ႇလႆႈထူပ်းၵၼ်မႃးႁိုင်ယဝ်ႉၼႆၶႃႈၼေႃႈ၊ ၵေႃႈဝႃႈ ၵၢၼ်လၢႆၸိူဝ်ႉလၢႆပိူင်သေ ဢမ်ႇလႆႈထူပ်းၵၼ်မႃးၼႆ မိူဝ်ႈၼႆႉၵေႃႈ ၶႃႈတၼ်းမီးယၢမ်းတၼ်းသေ လႆႈမႃးလၢတ်ႈၼႄပီႈၼွင်ႉၶဝ် လွၵ်းလၢႆးၽုၺ်ႇၼႃႈၾဵတ်ႉပုၵ်ႉႁဝ်း ႁႂ်ႈပဵၼ်မိူၼ်ၸိူင်ႉၼင်ႇၽဵတ်ႉပၵီႇၼၼ်ႉၼႆၶႃႈၼေႃႈ။ ပဵၼ်ၽုၺ်ႇၸိူင်ႉႁိုဝ် ပိၵ်ႉၸိူင်ႉႁိုဝ်ၼႆၼေႃႈ၊ တေမႃးလၢတ်ႈၼႄ လွၵ်းလၢႆးပိၵ်ႉလၢႆးၽုၺ်ႇမၼ်းၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶဝ်ႈမႃးတူၺ်းယဝ်ႉၼႆ ဢွၼ်ၵၼ် သင်ဝႃႈပႆႇလႆႈတိတ်းတၢမ်းၵေႃႈ ဢွၼ်ၵၼ်တိတ်းတၢမ်းပၼ်ၽွင်ႈၶႃႈၼေႃႈ။ ယဝ်ႉၵေႃႈ ၸွႆႈသျႄးပၼ် ၸွႆႈၶွမ်ႇမႅၼ်ႉပၼ်မႃး လၢတ်ႈပၼ်တၢင်းႁၼ်ထိုင်မႃးလႄႈၶႃႈ၊ မီးၸိူင်ႉပဵၼ်ၸိူင်ႉၼႆၶႃႈၼႃႈ။ ပေႃးၼၼ်ၵေႃႈ ႁဝ်းၶႃႈ ဢွၼ်ၵၼ်ၵႂႃႇလဵပ်ႈႁဵၼ်းၸွမ်းၵၼ်တူၺ်းၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ႁွတ်ႈမႃးတီႈၼႃႈၽူၼ်းၶႃႈယဝ်ႉၼႆ ၶဝ်ႈတီႈၼႂ်းၾဵတ်ႉပုၵ်ႉၵမ်းလဵဝ်ၶႃႈၼေႃႈ။ ၶဝ်ႈမႃးတီႈၼႂ်းၾဵတ်ႉပုၵ်ႉၼႆႉႁဝ်းယဝ်ႉၼႆ ၶဝ်ႈၵႂႃႇတီႈၼႃႈပရူဝ်ႇၾၢႆႇႁဝ်း တီႈဢၼ်ပိုၼ်ၸႄႈၼႆႉၼႃႈၶႃႈၼႃႈ၊ တီႈဢၼ်မီးပိုၼ်ၸႄႈၼႆႉၶႃႈၼႃႈ။ ၶဝ်ႈမႃးတီႈၼၼ်ႈၼႆယဝ်ႉၵေႃႈ ၶဝ်ႈမႃးတီႈသၢမ်ၶိတ်ႇတၢင်းတႂ်ႈၼႆႉၶႃႈၼႃႈ၊ သၢမ်ၶိတ်ႇ တီႈဢၼ်ပိုၼ်ၸႄႈၼႆႉၶႃႈၼႃႈ။ ၶဝ်ႈမႃးတီႈၼၼ်ႈယဝ်ႉၵေႃႈ မႃးတၢင်းတႂ်ႈ တီႈဢၼ်မီးထူင်ၶႃႈၼႃႈ၊ တီႈဢၼ်မီးႁၢင်ႈထူင် တီႈဢၼ်ဝႃႈ ပိုတ်ႇမူတ်ႉမိုဝ်းဢႃႇၸိပ်ႈၼႆၶႃႈၼႃႈ၊ တီႈဢၼ်မီးႁၢင်ႈထူင် တီႈဢၼ်ပိုၼ်ၸႄႈၼႆႉၶႃႈ။ ဢေႃႈ ၼဵၵ်းၶဝ်ႈတီႈၼၼ်ႈယဝ်ႉၶႃႈ၊ ၼဵၵ်းၶဝ်ႈတီႈၼၼ်ႈၼႆ တႆးၵမ်းၶႃႈၼေႃႈ။ ယဝ်ႉၵေႃႈ တေမႃးၼဵၵ်းတီႈသီသွမ်ႇၶႃႈၼႃႈ၊ တီႈပိုတ်ႇၶႃႈၼႃႈ၊ ၼဵၵ်းတီႈသီသွမ်ႇ။ တႆးၵမ်းၶႃႈ။ ယဝ်ႉၵေႃႈ ၶိုၼ်းႁူၼ်လင်ၶႃႈၼေႃႈ၊ ႁူၼ်လင်ၼႆ ၶိုၼ်းၵႂႃႇတူၺ်းတီႈၼႃႈပရူဝ်ႇၾၢႆႇႁဝ်းၶႃႈၼေႃႈ၊ ၼႆႉၶႃႈၼေႃႈ။ ၼႃႈပရူဝ်ႇၾၢႆႇႁဝ်းၶႃႈ တေပဵၼ်လႅၵ်ႈလၢႆႈပဵၼ် မိူၼ်ၸိူင်ႉၼင်ႇႁၢင်ႈၽဵတ်ႉပၵီႇႁဝ်းၼၼ်ႉၵမ်းလဵဝ်ၼႆၶႃႈၼေႃႈ။ မၼ်းတေပဵၼ်လႅၵ်ႈလၢႆႈပဵၼ်ၸိူင်ႉၼႆၶႃႈၼေႃႈ။ မၼ်းတေမိူၼ်မိူဝ်ႈႁဝ်းပႆႇလၢႆႈယဝ်ႉၼႆၶႃႈၼေႃႈ။ ၼႆႉပဵၼ်လွၵ်းလၢႆးပိုတ်ႇမၼ်းၶႃႈၼေႃႈ။ ၼႆႉပဵၼ်လွၵ်းလၢႆးပိုတ်ႇၼႃႈၾဵတ်ႉပုၵ်ႉသုၼ်ႇတူဝ်ႁဝ်း ႁႂ်ႈပဵၼ်မိူၼ်ၼင်ႇၽဵတ်ႉပၵီႇၼၼ်ႉၼႆၶႃႈၼေႃႈ။ ပဵၼ်မိုဝ်းဢႃႇၸိပ်ႈၼေႃႈ။ သင်ဝႃႈပိၵ်ႉမၼ်းၼႆ ၶိုၼ်းၶဝ်ႈတီႈၵဝ်ႇၶိုၼ်းၶႃႈ။ ၶိုၼ်းၶဝ်ႈမႃးတီႈၵဝ်ႇ ႁႂ်ႈၶိုၼ်း ၼႆႉပဵၼ်ၶႃႈၼေႃႈ၊ မၼ်းၸိုင်ႁဝ်းၶႂ်ႈမႃးတူၺ်းၼႃႈၾဵတ်ႉပုၵ်ႉၶဝ်ပဵၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၼႆႉၶႃႈၼႃႈ၊ ပေႃးႁဝ်းမႃးတီႈယူႇတၢင်းယူႇ မိူၼ်ၸိူင်ႉဝႃႈ ဢၼ်ၸႂ်ႈတူဝ်ႁဝ်းမႃးတူၺ်းၼႆႉ မၼ်းတေႁၼ်ပဵၼ်ၸိူင်ႉၼႆၼႆၶႃႈၼေႃႈ။ သင်ဝႃႈၶႂ်ႈပိၵ်ႉႁႂ်ႈၶိုၼ်းၶဝ်ႈၵႂႃႇၶိုၼ်းတီႈၵဝ်ႇၵူၺ်းၵေႃႈၶႃႈၼေႃႈ၊ ၶိုၼ်းၶဝ်ႈၶိုၼ်းတီႈသၢမ်ၶိတ်ႇၼၼ်ႉၵူၺ်းၵေႃႈၶႃႈ။ ၶိုၼ်းမႃးတီႈႁၢင်ႈ မိူၼ်ၸိူင်ႉႁဝ်းၽုၺ်ႇမိူဝ်ႈၵႆႈၼႆႉၶႃႈၼႃႈ၊ ၶိုၼ်းမႃးတီႈႁၢင်ႈပရူဝ်ႇၾၢႆႇ ႁၢင်ႈၶႅပ်းႁၢင်ႈႁဝ်းဢေႈ၊ ယဝ်ႉၵေႃႈ ၶိုၼ်းၶဝ်ႈၵႂႃႇတီႈသၢမ်ၶိတ်ႇၶိုၼ်းၼႆၶႃႈၼေႃႈ။ ၶိုၼ်းၶဝ်ႈတီႈသၢမ်ၶိတ်ႇဢေႈ၊ ယဝ်ႉၵေႃႈမႃးတီႈဢၼ်ပဵၼ်ႁၢင်ႈပိတ်ႉၼႆၶႃႈၼေႃႈ၊ ဢၼ်ပဵၼ်မီးႁၢင်ႈပိုၼ်ၸီႉဢၼ်တၢင်းၼၼ်ႉၼေႃႈ ပိတ်ႉ၊ ယဝ်ႉၶိုၼ်းၼဵၵ်းတီႈသီသွမ်ႇၶႃႈ။ ၶိုၼ်းၼဵၵ်းတီႈသီသွမ်ႇထႅင်ႈၵမ်းၶႃႈၼႃႈ။ ပႂ်ႉၵမ်းၶႃႈ။ သင်ဝႃႈယဝ်ႉၼႆၵေႃႈ ထွႆလင်ၼေႃႈ၊ ႁူၼ်လင်ၶိုၼ်းၵႂႃႇတီႈၼႃႈပရူဝ်ႇၾၢႆႇၾဵတ်ႉပုၵ်ႉႁဝ်းၶႃႈတူၺ်းၶႃႈ။ မၼ်းၵေႃႈတေလႅၵ်ႈလၢႆႈမႃးၼႆၶႃႈၼေႃႈ။ မၼ်းၵေႃႈတေလႅၵ်ႈလၢႆႈမႃး ၸႂ်ႉမိူၼ်ၾဵတ်ႉပုၵ်ႉၶိုၼ်း မိူၼ်ၵဝ်ႇၶိုၼ်းၼႆၶႃႈၼေႃႈ။ ၼႆႉပဵၼ်လၢႆးဢၼ်ပိတ်းမၼ်း ဢၼ်ပိၵ်ႉမၼ်းၶႃႈၼေႃႈ။ မိူဝ်ႈၵႆႈပုၼ်ႉသမ်ႉ ပဵၼ်လၢႆးဢၼ်ပိုတ်ႇမၼ်းၼႆႉ ၼႄပဵၼ် ၼႄလၢႆးပိၵ်ႉမၼ်းၼႆၶႃႈၼေႃႈ။ သင်ဝႃႈႁဝ်းဢမ်ႇၶႂ်ႈၸႂ်ႉ ႁဝ်းၶႂ်ႈပဵၼ်ၶိုၼ်းၸႂ်ႉၾဵတ်ႉပုၵ်ႉမိူၼ်ၵဝ်ႇ သမ်ႉပႃးတႃးၶိုၼ်းၼႆၵေႃႈ ပိၵ်ႉၶိုၼ်းလႆႈယူႇၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ်ၼႆၵေႃႈ ဢွၼ်ၵၼ်ၸွႆႈသျႄး ၸွႆႈသျႄးပၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။